ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ပေႃးၵူဝ်းၵၢင်ႉလႄႈ SSPP ယိုဝ်းၵၼ်ၼႆ ပီႈၼွင်ႉၶဝ် လၢမ်းတူၺ်းႁႃႉလူး ၽႂ်တေပေႉ၊ လၢမ်းတူၺ်းၶႃႈလူး ၽႂ်တေပေႉၶႃႈၼေႃႈ။ ၶႃႈလၢမ်းတူၺ်းတႄႉ ၵူဝ်းၵၢင်ႉတေပေႉၶႃႈၼႃႇ။ ႁိုဝ်လႄႈဝႃႈ ၵူဝ်းၵၢင်ႉတေပေႉဢႃႇၼႆ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ မၼ်းမီးတူဝ်ထူပ်းၶႃႈၼေႃႈ၊ မၼ်းမီးတူဝ်ထူပ်း။ မိူဝ်ႈပီ 2008 2009 ပုၼ်ႉၵေႃႈ မၢၼ်ႈယိုဝ်းၶဝ် ၶဝ်ၵေႃႈယိုဝ်းမၢၼ်ႈၶႃႈၼေႃႈ။ ၵူၺ်းၵႃႈ မီးၵူဝ်းၵၢင်ႉထႅင်ႈၸုမ်းၼိုင်ႈ သမ်ႉၵႂႃႇႁူမ်ႈမၢၼ်ႈ ႁႂ်ႈၶိုၼ်းမႃးယိုဝ်းၶဝ်။ ၶဝ်သွင်ၸုမ်း မၢင်ၸုမ်းလဵဝ်ၼႆႉ တႃႇၸုမ်းႁမ်ႉပၢႆပဵၼ်လူင်ပွင်ၸိုင်ႈထႅင်ႈၵွၼ်ႇၶႃႈၼေႃႈ။ ၵေႃႈလႆႈယွမ်းၵႂႃႇၸုမ်းဢၼ်တီႈၵႂႃႇႁူမ်ႈမၢၼ်ႈၼၼ်ႉၶႃႈၼေႃႈ။ ၵူဝ်းၵၢင်ႉၼႆႉ တႅၵ်ႇပဵၼ်သွင်ၸုမ်းၵမ်းၶႃႈၼေႃႈ။ ၵမ်းၼႆႉ ၸုမ်းဢၼ်ယူႇၼႂ်းထိူၼ်ႇ ၸုမ်းၽိူင်ၵျႃးသိူင်းၼႆႉၵေႃႈ ၶိုၼ်းႁွမ်ဢဵၼ်ႁႅင်းသိုၵ်းၶဵဝ်လႄႈ ၶိုၼ်းမၢင်မၢၼ်ႈၶႃႈၼေႃႈ၊ မၢင်မၢၼ်ႈ။ ၶဝ်မၢင်ၼႆႉ ၶဝ်မၢင်ၸွမ်းၵၼ်သၢမ်ၸုမ်းၶႃႈၼေႃႈ။ ၸုမ်းယၶႅင်ႇ AA လႄႈ တင်းၸုမ်းပလွင် TNLA လႄႈ ၵူဝ်းၵၢင်ႉၶႃႈၼေႃႈ။ ႁမ်ႉမၢၼ်ႈၼႆႉ တပ်ႉ သိမ်းလႆႈတပ်ႉမၢၼ်ႈ တင်းၼမ်တင်းလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းၵူဝ်းၵၢင်ႉ ဢၼ်ႁူမ်ႈမၢၼ်ႈႁဵတ်း BGF ၶွင်မၢၼ်ႈၼၼ်ႉတႄႉၵေႃႈ ၶဝ်ပေႉၵႂႃႇၶႃႈၼေႃႈ၊ ပေႉၵႂႃႇလုမ်းလုမ်းယဝ်ႉ ဢမ်ႇမီးယဝ်ႉ၊ ထွၼ်ႁၢၵ်ႈထွၼ်ႁူဝ်မူတ်းယဝ်ႉၶႃႈၼေႃႈ။ ၵမ်းၼႆႉၼႆႉ ၶဝ်ယိုတ်းလႆႈဝဵင်းလဝ်ႉၵႆႇဝႃႈ ဝဵင်းၵုင်းၸၢင်ႉဝႃႈၶႃႈၼေႃႈ၊ ယဝ်ႉၵေႃႈ ဝဵင်းပၢင်သၢႆးဝႃႈ ယဝ်ႉၵေႃႈ ဝဵင်းလူင်သႅၼ်ဝီ ဝဵင်းလူင်လႃႈသဵဝ်ႈ။ ဢေႃႈ မႂ်ႇသုင်ၶႃႈ ပီႈၼၢင်းၶိၼ်ႇၼေႃႈ၊ မႂ်ႇသုင်ၶႃႈ။ ၵမ်းၼိုင်ႈ ၶႃႈၸင်ႇၵွႆႈဢွၵ်ႇမိူဝ်းသူင်ႇပၼ် ဢေႇၵသၢၼ် ပီႈၼၢင်းၶိၼ်ႇႁဝ်းၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ၶႃႈတိုၵ်ႉၵႂႃႇသူၼ်မႃးၶႃႈၼေႃႈ၊ ပႆႇတၼ်းလႆႈၵႂႃႇတၢင်းၼွၵ်ႈၶႃႈၼေႃႈ။ ဢၼ် ႁၢင်ႈၼႆႉၶႃႈၼေႃႈ ပေႃးဝႃႈၶဝ်ယိုဝ်းၵၼ်ၼႆ ၶႃႈဝူၼ်ႉဝႃႈ SSPP ၼႆႉ တေဢမ်ႇပေႉၵူဝ်းၵၢင်ႉၶႃႈၼႃႇ။ ပေႃး 10 တေႃႇ 10 ပၢၵ်ႇတေႃႇပၢၵ်ႇ မၢင်ၵၼ်ၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ SSPP ၼႆႉ ဢမ်ႇတွၼ်ႉယၢမ်ႈၶဝ်ႈပၢင်တိုၵ်း တႄႉတႄႉဝႃႈဝႃႈ ႁင်းၵူၺ်းမၼ်းႁေပွၵ်ႈၶႃႈၼေႃႈ။ ဢၼ်တီႈၶဝ်ပေႉ RCSS ၼႆႉၵေႃႈ ယွၼ်ႉပိူဝ်ႈဝႃႈ ၶဝ်သီႇၸုမ်း မၢင်ၸုမ်းလဵဝ်ၼၼ်ႉၶႃႈၼႃႇ ၵေႃႈပေႉၵႂႃႇ။ မိူဝ်ႈ SSPP လႄႈတင်း RCSS မၢင်ၵၼ်ၼႆႉၵေႃႈ ၶဝ်ပႆႇပေႉ RCSS ၶႃႈၼေႃႈ။ ၶိုၼ်းၵႂႃႇႁွင်ႉဢဝ် ပလွင် TNLA သွင်ၸုမ်းမႃးယိုဝ်း RCSS ၵေႃႈပႆႇပေႉ RCSS ၶႃႈၼႃႇ။ ၵမ်းၼႆႉ ၶိုၼ်းၵႂႃႇႁွင်ႉဝႃႉ ၵႂႃႇႁွင်ႉမၢၼ်ႈမႃး ၶႃႈၼေႃႈ။ မၢၼ်ႈၵေႃႈၸွႆႈထႅမ်မႃး တႃႇၵႃး 50 လမ်းၼႆ SSPP ၶူဝ်းၶဵဝ် ယူႇယူႇၵေႃႈ ၵႆႉထႆႇလူင်းၼၼ်ႉ မၢၼ်ႈပၼ်ၵႃးၶဝ်မႃးၼႆၶႃႈဝႃႈၼႃႇ။ ႁဝ်းၶႃႈယိၼ်းၶၢဝ်ႇတႄႉ တႃႇတေႃႉတၢင်ႇမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း တႃႇလိုပ်ႈတိုၵ်းၶူဝ်းလၢႆးၼၼ်ႉၶႃႈၼႃႇ။ ၽိူဝ်ႇဝႃႈၶူဝ်းလၢႆးလူင်းမႃးပွတ်းၸၢၼ်းယဝ်ႉၼႆ ႁိူဝ်ႉ သၢမ်ၸုမ်းပီႈၼွင်ႉ ႁမ်ႉၽဵဝ်ႈပႃးမၢၼ်ႈႁေ ၵေႃႈမၼ်းတႄႉ ၽဵဝ်ႈပႃးမၢၼ်ႈၶႃႈၼႃႇ။ မၢၼ်ႈၼၼ်ႉ ၵၢၼ်ႉၵူဝ်းၵၢင်ႉၶႃႈၼႃႇ၊ ၵၢၼ်ႉၵူဝ်းၵၢင်ႉ ၵၢၼ်ႉပလွင် ၵၢၼ်ႉယၶႅင်ႇ AA ၶဝ်ၶႃႈၼေႃႈ။ ပေႃးဝႃႈ သိုၵ်းၵူဝ်းၵၢင်ႉလႄႈတင်း SSPP မၢင်ၵၼ်ၼႆတႄႉၵေႃႈ မၼ်းၵေႃႈတေဢမ်ႇပေႉၵူဝ်းၵၢင်ႉလႆႈၶႃႈၼႃႇ။ မႃး ပေႃးဝႃႉဢမ်ႇၸွႆႈမၼ်း ပေႃးပလွင်ဢမ်ႇၸွႆႈမၼ်းၶႃႈၼႃႇ။ ပလွင်လႄႈဝႃႉၼႆႉ တေဢမ်ႇၸွႆႈ SSPP ၶႃႈ။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ ဝႃႉၵေႃႈၶႂ်ႈလႆႈမိူင်းတႆး၊ ၵူဝ်းၵၢင်ႉၵေႃႈၶႂ်ႈလႆႈမိူင်းတႆး၊ ပလွင်ၵေႃႈၶႂ်ႈလႆႈမိူင်းတႆးၶႃႈၼႃႇ။ ဢၼ်တီႈမႃးၸွႆႈၶဝ်ယိုဝ်း RCSS ၼၼ်ႉတႄႉၵေႃႈ ၶဝ်ၶႂ်ႈႁႂ်ႈ RCSS ထွႆႁေၵေႃႈ တေၵႂႃႇပႂ်ႉႁိမ်ၸိင်းဢဝ်တၢင်းလင်မၼ်းၼႆ ပီႈၼွင်ႉဝႃႉၶဝ်လႆႈဝူၼ်ႉၸိူင်ႉၼႆလႄႈ ပွႆႇဢဵၼ်ႁႅင်း 4-5 ႁဵင် ၶၢမ်ႈၶူင်းမႃးၸွႆႈ SSPP ၶႃႈၼေႃႈ။ ၵူၺ်းၵႃႈ တၢင်းမိူင်းၵုတ်ႈၸိူဝ်းၼႆႉ ပီႈၼွင်ႉဝႃႉၶဝ် ပိူၼ်ႈပေႃးၵႂႃႇၶုတ်းသႅင်ဢဝ်ၶႃႈၼႃႇ။ ႁဝ်းၶႃႈထွမ်ႇတူၺ်းၼႂ်းၶၢဝ်ႇၼႂ်းငဝ်းၼႆႉ လၢႆလၢႆတီႈလၢႆလၢႆတၢင်း ပီႈၼွင်ႉဝႃႉၶဝ် ပိူၼ်ႈပေႃးၵႂႃႇၶုတ်းထၢၼ်ႇႁႄႈထၢၼ်ႇႁိၼ်ဢဝ်ၶႃႈၼႃႇ။ ဢၼ်တီႈၶဝ်မႃးၼႂ်းပိုၼ်ႉတီႈၶူဝ်းၶဵဝ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇ တၢင်းမိူင်းၵိုင်ၶဝ်ၸိူဝ်းၼႆႉ တၢင်ႉယၢၼ်းၸိူဝ်းၼႆႉၶႃႈၼေႃႈ။ ပေႃးဝႃႈယိုဝ်းၵၼ်တႄႉတႄႉၼႆ ၶူဝ်းၶဵဝ်ၼႆႉၵေႃႈ တေဢမ်ႇပေႉၵူဝ်းၵၢင်ႉလႆႈ။ တူၺ်းၶႃႈလႄႈ မိူဝ်ႈၶဝ်ယိုဝ်းၵၼ်တင်းမၢၼ်ႈၼၼ်ႉ တႃႈသၢမ်ပူး တႃႈၽႃသွင်ႇ ၸိူဝ်းၼႆႉ ၶဝ်တင်းသုမ်းပၼ်မၢၼ်ႈယူႇၶႃႈၼႃႇ။ ယႃႇပေဝႃႈၵႂႃႇယိုတ်းလႆႈတီႈမၢၼ်ႈၶႃႈလႃႈ ၶူဝ်းၶဵဝ်ၼႆႉၼႃႇ။ ႁမ်ႉပၢႆသုမ်းပၼ်မၢၼ်ႈထႅင်ႈၶႃႈ။ တႃႈသၢမ်ပူး တႃႈၽႃသွင်ႇ ၵႃႈလႆႈၵႃႈလီဢမ်ႇႁူႉ သုမ်းပၼ်မၢၼ်ႈၼႆႉ ၼမ်ၼႃႇၶႃႈ။ ယဝ်ႉၵေႃႈ ၵူဝ်းၵၢင်ႉၼႆႉ သမ်ႉၸႂ်ႈဝႃႈ သုမ်းပၼ်မၢၼ်ႈၶႃႈၼႃႇ၊ ယိုတ်းလႆႈၶွင်မၢၼ်ႈၶႃႈၼႃႇ။ ဢၼ်တီႈၶူဝ်းၶဵဝ်တင်းမၢၼ်ႈယိုဝ်းၵၼ်ၼႆႉၼႆ မႃး ၶူဝ်းၶဵဝ်မၼ်းႁၢႆႉၼႃႇလႄႈ မၼ်းၵႂႃႇယိုဝ်းမၢၼ်ႈႁႃႉၼႆ ဢမ်ႇၸႂ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ မႃးယိုဝ်းမၼ်း ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ၵူဝ်ဢဵၼ်ႁႅင်းမၼ်းယႂ်ႇ မၢၼ်ႈၸင်ႇၵွႆႈမႃးယိုဝ်းမၼ်းၶႃႈၼႃႇ။ ၶူဝ်းၶဵဝ်ၼႆႉၶႃႈၼႃႇ သုမ်းပၼ်မၢၼ်ႈ တႃႈသၢမ်ပူး တႃႈၽႃသွင်ႇ လၢႆလၢႆတီႈ လၢႆလၢႆတၢင်းၶႃႈၼႃႇ သုမ်းပၼ်မၢၼ်ႈ ႁႃႈႁူၵ်းတီႈၶႃႈၼေႃႈ ႁႃႈႁူၵ်းတပ်ႉၼႆႉ မိူဝ်ႈပၢၼ်ၼၼ်ႉ ၵူၺ်းဢၼ်မိူဝ်ႈလဵဝ်ၼႆႉသမ်ႉ ၵူဝ်းၵၢင်ႉၼႆႉသမ်ႉယိုဝ်း ၵူဝ်းၵၢင်ႉၼႆႉသမ်ႉယိုဝ်းပေႉမၢၼ်ႈၶႃႈၼေႃႈ။ ပလွင်ႁေ ၵူဝ်းၵၢင်ႉႁေ ၶၢင်ႁေ ယၶႅင်ႇႁေၼႆႉ ယိုဝ်းပေႉမၢၼ်ႈ ႁုပ်ႈသိမ်းတပ်ႉမၢၼ်ႈ ပဵၼ်ၼမ်ၼႃႇ ၸၶၢၼ်းတိတ်ႉဝႃႈၼႆ ၼမ်တႄႉၼမ်ဝႃႈ ၸၶၢၼ်းၼမ်ႉၽၵ်းၵႃဝႃႈၼႆ ယိုတ်းလႆႈပႃး တင်းၵႃးတႅင်ႉ ၵႃးတိုၵ်း ၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ယိုတ်းလႆႈမၢၼ်ႈၼႆႉ ဢဝ်ၵႂႃႇပဵၼ်တပ်ႉပဵၼ်တပ်ႉ။ ဢၼ်ၼႆႉ သင်ၸိူဝ်ႉဝႃႈ ၶႄႇဢမ်ႇမိပ်ႇၵူဝ်းၵၢင်ႉႁဝ်းၼႆတႄႉ ဝဵင်းလူင်လႃႈသဵဝ်ႈၼႆႉတႄႉ မၢၼ်ႈၼႆႉ ယႃႇပေၵိူဝ်းၼွၼ်းၽၼ်လႆႈၶိုၼ်းၶႃႈလႃႈၼႃႇ။ ယွၼ်ႉပိူဝ်ႈဝႃႈ ၶႄႇၼႆႉ မၼ်းလူဝ်ႇတေႃႉၵုၼ်ႇၵႃႉတၢင်းၶၢႆမၼ်း လုၵ်ႉတီႈမိူင်းမၢၼ်ႈႁေ ၶဝ်ႈၵႂႃႇၼႂ်းမိူင်းၶႄႇၼႆႉ မိူဝ်ႈလဵဝ် မၼ်းမီးလွင်ႈယၢပ်ႇၽိုတ်ႇ။ ပေႃးဝႃႈ သိုၵ်းၵူဝ်းၵၢင်ႉၶဝ် သိုၵ်းပလွင်ၶဝ် တတ်းသဵၼ်ႈတႃႈသၢႆတၢင်းဝႆႉ ၸိူဝ်းၼႆႉ မၼ်းၸၢင်ႈဢဝ်ၵႂႃႇလီလီ။ ပေႃးၵႂႃႇၼႆ သမ်ႉတေလႆႈပၼ်ၶွၼ်ႇတီႈသိုၵ်းၵူဝ်းၵၢင်ႉလႄႈ သိုၵ်းပလွင်ၼႆႉၼႃႇ မၼ်းတေလႆႈပၼ်ၶွၼ်ႇလၢႆတီႈလၢႆတၢင်း။ ယွၼ်ႉပိူဝ်ႈၼၼ်လႄႈ ၶႄႇၼႆႉ ၶႂ်ႈႁႂ်ႈသဵၼ်ႈတၢင်းၵႃႉၶၢႆၼႆႉ မၢၼ်ႈၶိုၼ်းၵုမ်းထိင်းဝႆႉၼႆလႄႈ ႁႂ်ႈမၢၼ်ႈၼႆႉ ၶိုၼ်းဢဝ်ဝဵင်းလူင်လႃႈသဵဝ်ႈၼႆႉ တဵၵ်းတဵင်မႃးတီႈၵူဝ်းၵၢင်ႉၼႆႉ ႁႂ်ႈပၼ်ၶိုၼ်းဝဵင်းလူင်လႃႈသဵဝ်ႈ ႁႂ်ႈၼႆၶႃႈၼေႃႈ။ ၵမ်းၼႆႉ ၶႄႇသမ်ႉပၼ်ပိုၼ်ႉတီႈဝႃႈ ၵူဝ်းၵၢင်ႉၶဝ် ၶႂ်ႈလႆႈပိုၼ်ႉတီႈၼမ်ႉပွင်ႈလႃႈသဵဝ်ႈ ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းသႅင်ၵႅဝ်ႈ ၸိူဝ်းၼႆႉ မၼ်းသမ်ႉမီးမေႃႇထၢၼ်ႇႁိၼ်။ ၵမ်းၼႆႉ ၵူဝ်းၵၢင်ႉၵေႃႈ တုၵ်းယွၼ်းတီႈၶႄႇတီႈမၢၼ်ႈဝႃႈ ပေႃးဝႃႈႁဝ်းတေသုမ်းပၼ်လႃႈသဵဝ်ႈယဝ်ႉၼႆၵေႃႈ ႁဝ်းတေလႆႈပၼ်မၢၼ်ႈၶဝ်ၶိုၼ်းလႃႈသဵဝ်ႈၵေႃႈ ႁႂ်ႈႁဝ်းလႆႈတီႈၼမ်ႉပွင်ႈလႃႈသဵဝ်ႈ တၢင်းသႅင်ၵႅဝ်ႈၶဝ် ၸိူဝ်းၼႆႉ ထုင်ႉမႃႉၶႃႈၼေႃႈ။ ထုင်ႉၼမ်ႉမႃႉၶဝ် ၸိူဝ်းၼႆႉ မၼ်းသမ်ႉမီးထၢၼ်ႇႁိၼ်ၶႃႈၼႃႇ။ ပေႃးမၼ်းမီးထၢၼ်ႇႁိၼ်ၼႆ ၵူဝ်းၵၢင်ႉၶဝ်ၵေႃႈ တေလႆႈမႃးၶုတ်းဢဝ်ထၢၼ်ႇႁိၼ်ႁေ တေႃႉၶၢႆၶဝ်ႈမိူင်းၶႄႇ တႃႇတေသၢင်ႈဢဵၼ်သၢင်ႈႁႅင်းၶွင်ၶဝ်ၼၼ်ႉၶႃႈၼႃႇ။ တႃႇတေသိုဝ်ႉၵွင်ႈမၢၵ်ႇမိုဝ်းၸိုၼ်းယၢမ်း လဵင်ႉတပ်ႉသိုၵ်းၶဝ် ႁႂ်ႈၼႆလႄႈ တင်းမၢၼ်ႈၶဝ် တင်းၶႄႇၶဝ်ၵေႃႈ တူၵ်းလူင်းပၼ်ဝႃႈ ထုင်ႉၼမ်ႉမႃႉၸိူဝ်းၼႆႉ ဢၼ်တီႈမီးမေႃႇထၢၼ်ႇႁိၼ်ၸိူဝ်းၼႆႉ ယုၵ်ႉပၼ်ၵူဝ်းၵၢင်ႉယဝ်ႉ။ ၵူဝ်းၵၢင်ႉၵေႃႈ ဢဝ်လႃႈသဵဝ်ႈဢၢပ်ႈပၼ်မၢၼ်ႈ ႁႂ်ႈၼႆ။ ၵမ်းၼႆႉ ထုင်ႉၸိူဝ်းၼၼ်ႉၼႆၵေႃႈ SSPP သမ်ႉၶဝ်ႈဢဝ်တီႈယူႇဝႆႉၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ SSPP ဢမ်ႇၶႂ်ႈပၼ်ၶႃႈၼေႃႈ၊ ဢမ်ႇၶႂ်ႈပၼ်ၵေႃႈ ဢမ်ႇၸႂ်ႈႁိုဝ်။ ၵူဝ်းၵၢင်ႉၵေႃႈ ဢဝ်ဢဵၼ်ႁႅင်းမႃး တင်းၼမ်တင်းလၢႆ ႁိပ်ႇလူင်းမႃးၶႃႈၼႃႇ။ ၵမ်းၼႆႉ ၸဝ်ႈၼူၵ်ႉ ၸဝ်ႈမႆႉၶဵဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇတူင်ႉတူဝ်လႆႈယဝ်ႉၼႆၶႃႈၼေႃႈ။ ၵူဝ်းၵၢင်ႉၶဝ် လွမ်ႉႁွပ်ႈဝႆႉ ၵူႈၽၢႆႇၵူႈတၢင်းယဝ်ႉ ဢမ်ႇတူင်ႉတူဝ်လႆႈယဝ်ႉၼႆၶႃႈၼေႃႈ။ ဝၢင်ႈတီႈၼႆႉၵေႃႈ လႆႈပၢႆႈၼႆ။ ဢၼ်တီႈၵူဝ်းၵၢင်ႉၶဝ် မႃးလိုပ်ႈၶူဝ်းၶဵဝ်ၼႆႉတႄႉ ငၢႆႈလိူဝ်ပိူၼ်ႈလိုပ်ႈပၢင်တၢႆးၼႆၶႃႈဝႃႈၼႃႇ။ ငၢႆႈလိူဝ်ပိူၼ်ႈလိုပ်ႈပၢင်တၢႆး။ ၶူဝ်းၶဵဝ်လႆႈႁႅၼ်းၶူဝ်းပၢႆႈတိၵ်းတိၵ်းၼႆ ၶဝ်ၵေႃႈလမ်းႁဝ်းမႃးၶႃႈတိၵ်းတိၵ်းၶႃႈၼႆ ၸဝ်ႈႁဝ်းၼႆဝႃႈ။ ပေႃးႁဝ်းၵိုတ်းတႄႉ ဢမ်ႇလႆႈ ၶဝ်တေယိုဝ်းႁဝ်းဢိူဝ်ႈၼႆဝႃႈ။ ပၢႆႈတိၵ်းတိၵ်း ပၢႆႈမူပၢႆႈမႃၶႃႈဝႃႈၼႆၼႃႇ။ ပိူၼ်ႈဢဝ်မိူင်းတႆးၼႆႉ ဢဝ်ငၢႆႈပေႃးတၢၼ်ႇၼၼ်ႉဢေႃႈၼေႃႈ။ ၶူဝ်းၶဵဝ်ၼႆႉ ၵွင်မီးၼႂ်းမိုဝ်းၸဝ်ႈၵဝ်ႇၵေႃႈ ပေႃးဢမ်ႇႁတ်းယိုဝ်းပိူၼ်ႈဢဝ်ဝႃႈ။ ပေႃးယိုဝ်းၶူဝ်းလၢႆးၼႆႉတႄႉ မိူၼ်ႁၢင်ႈမၼ်းႁၢႆႉၵႄႈ ဢၢႆႈလၢႆးဢိူဝ်ႈ မႃလၢႆးဢိူဝ်ႈ လူၵ်ႈၶီႈလၢႆးႁဵၼ်းဢိူဝ်ႈၼႆၼေႃႈ။ ဢဝ်ဝၼ်းဢဝ်ၶိုၼ်းဝႃႈ ယိုဝ်းၶူဝ်းလၢႆးၼႆႉၼႃႇ ပေႃးယိုဝ်းႁဝ်းတေႃႇႁဝ်းတႄႉ။ ၵမ်းၼႆႉၼႆ ပိူၼ်ႈလိုပ်ႈပႅတ်ႈယဝ်ႉၼႃႇ။ ထုင်ႉၸိူဝ်းၼႆႉၵေႃႈ မၼ်းပဵၼ်ၼႃႈတီႈၸဝ်ႈၵၢၼ်းယွတ်ႈ မိူဝ်ႈၵူႈပွၵ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ထုင်ႉၼမ်ႉမႃႉၶဝ် ထုင်ႉသႅင်ၵႅဝ်ႈၶဝ်ၸိူဝ်းၼႆႉ ထုင်ႉၶၢႆးသိမ်ႇၸိူဝ်းၼႆႉ မၼ်းပဵၼ်ၼႃႈတီႈၸဝ်ႈဢွင်ႇမျႃႉၶဝ် ၸဝ်ႈၵၢၼ်းယွတ်ႈၶဝ် ၸဝ်ႈသိုၵ်းၸၢႆးယီႈၶဝ်ၸိူဝ်းၼႆႉ ၸဝ်ႈၸၢႆးယီႈၶဝ် ၸဝ်ႈဢွင်ႇမျႃႉဝႃႈႁေ ၸဝ်ႈၵၢၼ်းယွတ်ႈသဵင်ႈၵၢမ်ႇၵႂႃႇယဝ်ႉ မၢၼ်ႈၵေႃႈ တဵၵ်းတဵင်ဝၢင်းၶပ်ႉႁႂ်ႈၶဝ် ဝၢင်းၶိူင်ႈပၼ်မၢၼ်ႈ ဢမ်ႇၼၼ်ၵေႃႈ ႁဵတ်းပျီႇတူႉၸိတ်ႉမၢၼ်ႈၼႆ ၶဝ်ၵေႃႈဢမ်ႇယွမ်းႁဵတ်းႁေလႄႈ မႃးၶဝ်ႈႁူမ်ႈလွႆတႆးလႅင်း မိူဝ်ႈပီ 2009 ၼၼ်ႉၶႃႈၼႃႇ။ မိူဝ်ႈပီ 2009 ၼႆႉ ၸဝ်ႈဢွင်ႇမျႃႉၶဝ်ၸိူဝ်းၼႆႉ ဢွၼ်ၵၼ်မႃးႁူမ်ႈတင်းလွႆတႆးလႅင်းၵႂႃႇပႅတ်ႈၶႃႈၼႃႇ။ ထုင်ႉၸိူဝ်းၼၼ်ႉၼႆႉၼႆ ပဵၼ်တီႈယူႇသိုၵ်းၸဝ်ႈၵၢၼ်းယွတ်ႈၶႃႈ။ ၸဝ်ႈၵၢၼ်းယွတ်ႈၵေႃႈ သမ်ႉပဵၼ်လုၵ်ႈၼွင်ႉၶုၼ်သႃႇၶႃႈၼႃႇ။ ဝၢႆးသေၶုၼ်သႃႇ ၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆ ၸဝ်ႈၵၢၼ်းယွတ်ႈၵေႃႈ ယူႇဝႆႉၸွမ်းၸိူဝ်းၼၼ်ႉၶႃႈ။ တီႈတႄႉမၼ်းၵေႃႈ ပဵၼ်ၼႃႈတီႈၶူဝ်းလၢႆးမိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈဢွင်ႇမျႃႉၶဝ် ၸဝ်ႈၸၢႆးယီႈၶဝ် မႃးၶဝ်ႈႁူမ်ႈၶူဝ်းလၢႆးဢဝ်ၶႃႈၼႃႇ။ ၶူဝ်းလၢႆးၼႆႉၵေႃႈ သမ်ႉပဵၼ်လုၵ်ႈၼွင်ႉၸဝ်ႈၶုၼ်သႃႇၵူၺ်းၵဝ်ႇ။ ၸဝ်ႈၶုၼ်သႃႇဝၢင်းၶိူင်ႈၵေႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ဢမ်ႇဝၢင်းၶိူင်ႈၶႃႈၼႃႇ။ မႃး ဢမ်ႇဝၢင်းၶိူင်ႈ ၶိုၼ်းမႃးတင်ႈငဝ်ႈငုၼ်းလွႆတႆးလႅင်းႁေၼႆၵေႃႈ တင်ႈၶိုၼ်ႈမႃးပဵၼ်တပ်ႉသိုၵ်း RCSS ၶူဝ်းလၢႆးၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈၸၢႆးယီႈၶဝ် ဢၼ်ပဵၼ်လုၵ်ႈၼွင်ႉၸဝ်ႈၵၢၼ်းယွတ်ႈၶဝ်ၼၼ်ႉၵေႃႈ ပဵၼ်တပႄးၶုၼ်သႃႇမိူၼ်ၵၼ်ၵူၺ်းၵဝ်ႇ။ ဝၢႆးသေ ၸဝ်ႈၵၢၼ်းယွတ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆ ၶဝ်ၵေႃႈမႃးၶဝ်ႈႁူမ်ႈၶူဝ်းလၢႆးၼႆၵေႃႈ မၼ်းမိူၼ်တၢင်းပိုၼ်ႉတီႈ ၼႃႈတီႈၶူဝ်းလၢႆးၶႃႈ။ တၢင်းမူႇၸေႊ ၼမ်ႉၶမ်း ထုင်ႉၼႃး တီႈမႃး ၸိူဝ်းၼႆႉၶႃႈၼႃႇ ပဵၼ်ၼႃႈတီႈၸဝ်ႈၵၢၼ်းယွတ်ႈၶဝ်မူတ်းၶႃႈ ၸိူဝ်းၼၼ်ႉၶႃႈၼႃႇ။ ၼမ်ႉတူႈ ပၢင်ႁႆး ၶၢႆးသိမ်ႇ ၼွင်ၵေႃႈ ၸိူဝ်းၼႆႉၶႃႈၼႃႇ ထုင်ႉၼႃး ထုင်ႉၼမ်ႉမႃႉၶဝ် ၸိူဝ်းၼႆႉ မၼ်းပဵၼ်ၼႃႈတီႈၸဝ်ႈဢွင်ႇမျႃႉၶဝ် ၸဝ်ႈၸၢႆးယီႈၶဝ် ၸဝ်ႈၵၢၼ်းယွတ်ႈၶဝ် ၸိူဝ်းၼႆႉ မူတ်းမူတ်းၶႃႈၼၼ်ႉ။ တီႈတႄႉမၼ်းပဵၼ်ၼႃႈတီႈၶူဝ်းလၢႆးၼႆၵေႃႈ မၼ်းၵေႃႈဢမ်ႇၽိတ်းၶႃႈၼေႃႈ။ ၵမ်းၼႆႉ ၵႂႃႇႁွင်ႉပိူၼ်ႈမႃးလမ်းလိုပ်ႈၶူဝ်းလၢႆးႁေ ၶူဝ်းလၢႆးဢမ်ႇမီးယဝ်ႉၼႆၵေႃႈ ၵမ်းၼႆႉ ပိူၼ်ႈႁမ်ႉပၢႆႈလိုပ်ႈလမ်းမၢၼ်ႈပႅတ်ႈ၊ ၵမ်းၼႆႉ ပိူၼ်ႈလႆႈတီႈမၢၼ်ႈဢဝ်ၶႃႈၼႃႇ၊ လႆႈတီႈမၢၼ်ႈဢဝ်ၼႆ ၵမ်းၼႆႉ ၶူဝ်းၶဵဝ်ၼႆႉၵေႃႈ ႁမ်ႉၵႅမ်ႇၶႂ်ႈဢဝ်ဢူဝ်းၵၢတ်ႇ တိုဝ်ႉတၢင်းၶဝ်ႈ ဢဝ်ပိုၼ်ႉတီႈၸိူဝ်းၼၼ်ႉၼႆ မိူဝ်ႈလဵဝ်ၼႆႉ ၵူဝ်းၵၢင်ႉသမ်ႉ ၶိုၼ်းၵႂႃႇယွၼ်းတီႈမၢၼ်ႈ၊ မၢၼ်ႈသမ်ႉပၼ်ၶဝ်ယဝ်ႉၼႆၵေႃႈ ဢမ်ႇၸၢင်ႈႁိုဝ်ဢဝ်ၶႃႈၼႆ။ ပေႃးတိုၵ်းၵၼ်တႄႉ ၶႃႈဝူၼ်ႉဝႃႈ SSPP ၼႆႉၵေႃႈ မၼ်းၵေႃႈ တေဢမ်ႇပေႉၵူဝ်းၵၢင်ႉ တေဢမ်ႇပေႉပလွင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉလႄႈပလွင်ၼႆႉ ယၢမ်ႈပေႉမၢၼ်ႈမႃးယဝ်ႉၶႃႈၼႃႇ၊ ယၢမ်ႈႁုပ်ႈသိမ်းတပ်ႉမၢၼ်ႈမႃး လႆႈႁူဝ်သိပ်းတပ်ႉ ႁူဝ်ပၢၵ်ႇတပ်ႉမၼ်းမႃးၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ ပဵၼ်ၵႂႃႇထိုင်မိူင်းၵုတ်ႈ မိူင်းမိတ်ႈ ၸိူဝ်းပုၼ်ႉ ၶဝ်သိမ်းမူတ်းၶႃႈၼႃႇ။ သိမ်းလႆႈတီႈမၢၼ်ႈၼႆႉ SSPP ၼႆႉ ပႆႇယၢမ်ႈသိမ်းလႆႈတီႈမၢၼ်ႈႁေပွၵ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ သင်ၸိူဝ်ႉဝႃႈ SSPP မၼ်းၶႂ်ႈလႆႈမိူင်းတႆးတႄႉတႄႉ ယႃႇပေဢဝ်ႁင်းၵူၺ်းၸဝ်ႈၵဝ်ႇၶႃႈၼႃႇ။ လူဝ်ႇလႆႈမႃးႁူမ်ႈ RCSS သေဢဝ် ပေႃးသူၶႂ်ႈလႆႈ။ ပေႃးဝႃႈသူၵေႃႈဝႃႈ ၵႃႈၼႆႉပဵၼ်ပိုၼ်ႉတီႈႁဝ်း ၼႃႈတီႈႁဝ်းၼႆ ပိူၼ်ႈတေႁိပ်ႇဢဝ် ႁိပ်ႇဢဝ် ႁိပ်ႇဢဝ် တိၵ်းတိၵ်းၵူၺ်းဢႃႈ။ ယဝ်ႉၵေႃႈ ၶဝ်ၵေႃႈဢမ်ႇႁတ်းတွပ်ႇတူဝ်ႈပိူၼ်ႈ ဢမ်ႇႁတ်းယိုဝ်းပိူၼ်ႈႁေပွၵ်ႈ။ ၵမ်းၼႆႉ ၽူႈၶၢၼ်ပၢၵ်ႇၶဝ်ၵေႃႈ ဢွၵ်ႇမႃးၵႄႈၶၢဝ်ႇပၼ်ႁဝ်းဝႃႈ ဢၼ်ႁဝ်းဢမ်ႇယိုဝ်းၵူဝ်းၵၢင်ႉ ဢမ်ႇယိုဝ်းပလွင်ၼႆႉၵေႃႈ ႁဝ်းဢမ်ႇတူၵ်းလွၵ်းမၢၼ်ႈၼႆဝႃႈ၊ ႁဝ်းဢမ်ႇႁဵတ်းၸွမ်းၵဵမ်းမၢၼ်ႈၶႂ်ႈလဵၼ်ႈၼႆဝႃႈ၊ မၢၼ်ႈၼႆႉ ၶႂ်ႈဢဝ်ႁဝ်းယိုဝ်းၵၼ်ၼႆၼႆ။ ဢၼ်ၼိုင်ႈ သူၸဝ်ႈဢမ်ႇယိုဝ်းၵူဝ်းၵၢင်ႉ ဢမ်ႇယိုဝ်းပလွင် ၵူဝ်းၵၢင်ႉပိူၼ်ႈၼိုင်ႈ ၶႅၼ်းတေၽိုတ်ႉဢဝ်တီႈယူႇသူၸဝ်ႈတိၵ်းတိၵ်းဢဝ်ၶႃႈၼႃႇ။ ပေႃးသူၸဝ်ႈဢၢၼ်းဢဝ်မိူင်းတႆးၼႆ လူဝ်ႇလႆႈမႃးႁူမ်ႈၶူဝ်းလၢႆးသေဢဝ်ၶႃႈၼေႃႈ။ ပေႃးသူၸဝ်ႈဢမ်ႇႁူမ်ႈၶူဝ်းလၢႆးသေဢဝ် သူဢမ်ႇၵႂႃႇႁူမ်ႈဢူၺ်းလီသေဢဝ် တိၵ်းတိၵ်းတႄႉ မၼ်းၵေႃႈဢမ်ႇလႆႈၶႃႈၼႃႇ။ သူသမ်ႉဝႃႈ ဝႃႉၼႆႉၸႂ်လီၼႃႇၼႆ ႁွင်ႉပိူၼ်ႈမႃး 4-5 ႁဵင်ၵေႃႈ ပိူၼ်ႈၵေႃႈမႃးၸွႆႈႁဝ်းၼႆ ပိူၼ်ႈမႃး ပိူၼ်ႈဢမ်ႇထွႆၶိုၼ်းဢဝ်ၶႃႈၼႃႇ။ ပိူၼ်ႈမႃးပၵ်းတပ်ႉပၵ်းတႃ ႁႂ်ႈပိူၼ်ႈမႃးၶုတ်းထၢၼ်ႇႁိၼ် ၵႂႃႇၶၢႆမိူင်းၶႄႇတိၵ်းတိၵ်းဢဝ်ၼႃႇၼႃႇ။ မၼ်းပဵၼ်ၸိူင်ႉၼၼ်။ မိူဝ်ႈၶူဝ်းလၢႆးမိူဝ်းယူႇ ၶူဝ်းလၢႆးၸမ်ႉ မိူဝ်းၶုတ်းထၢၼ်ႇႁိၼ် ႁႂ်ႈၵႂႃႇၶၢႆမိူင်းၶႄႇၶႃႈလူးၼႃႇ။ မိူဝ်ႈလဵဝ်ၼႆႉတႄႉ ဢၼ်တီႈပိူၼ်ႈၶၢမ်ႈၶူင်းမႃးၼႆႉတႄႉ မၼ်းၼႃႇလိူဝ်သေၶူဝ်းလၢႆးယဝ်ႉၶႃႈ။ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵူႈၸိူဝ်ႉၵူႈမဵဝ်း ပိူၼ်ႈတတ်းၵႂႃႇပဵၼ်လွႆပဵၼ်လွႆႁႄ၊ ထၢၼ်ႇႁိၼ်ၵေႃႈ ပိူၼ်ႈၶုတ်းၶဝ်ႈၵႂႃႇၶၢႆမိူင်းၶႄႇႁႄ၊ ထၢတ်ႈရႄႉလႄႈဢိူတ်ႉ ဢၼ်တီႈၶၢႆပၼ်ဢမေႇရိၵၢၼ်ႇ ဢၼ်ရႃးၶႃးမၼ်းပႅင်းပႅင်းသုင်သုင်ၼၼ်ႉၵေႃႈ ပိူၼ်ႈသိုဝ်ႉၼိုင်ႈလမ်းၼႆႉ ပဵၼ် 200-300 400-500 ၵူၺ်း ၵႂႃႇၶၢႆမိူင်းၶႄႇၼႆႉၼႃႇ။ ပေႃးၶႄႇဢဝ်ၶၢႆပၼ်ဢမေႇရိၵၢၼ်ႇၼႆႉ ၼိုင်ႈလမ်းၼႆႉ လႆႈဢၢၼ်ႇႁူဝ်ၽၼ်းႁူဝ် ႁၢင်ႈၼႆႉမၼ်းၼႃႇ။ ၵမ်းၼႆႉ ပေႃးပိူၼ်ႈမႃးပႄႇရုပ်ႈႁေ ႁဵတ်းပဵၼ်ထူဝ်းရသပ်းႁေ ႁဵတ်းပဵၼ်ၶွမ်ႇပိဝ်ႇတိူဝ်ႇ ၵႂႃႇၶၢႆ ၼိုင်ႈၶႅၼ်းလႆႈၼမ် ၼိုင်ႈၶႅၼ်းဢၢၼ်ႇႁူဝ်မိုၼ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈမီးႁူင်းငၢၼ်းမၼ်း ႁူင်းၵိုင်းၶွင်မၼ်း ပိူၼ်ႈမီးႁူင်းသၵတ်းၶွင်မၼ်းၼၼ်ႉၶႃႈၼႃႇ။ မိူင်းႁဝ်းၼႆႉ မၼ်းမေႃႁဵတ်းၶႃႈလူး၊ တေႃႈၼင်ႇလူင်ပွင်ၸိုင်ႈမၢၼ်ႈ ၸမ်မေႃႁဵတ်းၶႃႈၼႃႇ။ ၵႃႈလႆႈၶုတ်းဢဝ်ႁႄႈမၼ်းႁေ တၢင်းၶီႈလိၼ်တီႈႁႄႈမၼ်းႁေ ၵႂႃႇၶၢႆပၼ်ၶႄႇၶဝ်ထုၵ်ႇထုၵ်ႇဢႃႈ။ ၶႄႇႁဝ်းၶိုၼ်းမႃးႁဵတ်းၶႅမ်ႉၶႅမ်ႉႁေ ပိူၼ်ႈၶၢႆဢွၵ်ႇဢႃႈတႄႉ ဢမျၢတ်ႈမၼ်းလူၺ်းမႁႃသၢၼ်ၶႃႈၼႃႇ။ ၶႄႇၼႆႉ မၼ်းလူၺ်းယွၼ်ႉၽႂ်ဢႃႈၼႆ မၼ်းလူၺ်းယွၼ်ႉမိူင်းမၢၼ်ႈမိူင်းတႆးၼႆႉၵူၺ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူင်းမၢၼ်ႈမိူင်းတႆးၼႆႉ မၼ်းမီးမေႃႇသႅင် မေႃႇထၢၼ်ႇႁိၼ် မိူင်းၵုတ်ႈ မိူင်းၵွင်း မိူင်းသူႈ ၸိူဝ်းၼႆႉ ပိူၼ်ႈၶုတ်းပၼ်တေႃႇပေႃးမူၺ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၽႃၵၢၼ်ႉ မိူင်းၶၢင် ၸိူဝ်းၼႆႉ ၶဝ်တေႃႉၵႂႃႇၶၢႆပၼ်ၽႂ် တေႃႉၵႂႃႇၶၢႆမိူင်းၶႄႇၶႃႈၼႃႇ။ မၼ်းၸၢင်ႈၶၢႆပၼ်ၽႂ် ၶႄႇမႃးသိုဝ်ႉၵႂႃႇႁေ ဢဝ်ၵႂႃႇႁဵတ်းၶမ်းႁေ ၶၢႆပၼ်ၼႂ်းၵမ်ႇၽႃႇၼႆ ပိူၼ်ႈပေႃးလူၺ်းၶႃႈၼႃႇ။ ၵမ်းၼႆႉ ၵူၼ်းတႆးႁဝ်း ဢမ်ႇလႆႈသင်ၶႃႈ၊ လႆႈၶီႈၵူမ်ႇၶီႈငႂ်မၼ်း ၼမ်ႉတူၵ်းမႃးဢိတ်းၵေႃႈ ၵမ်းမၼ်းၼမ်ႉထူမ်ႈမႄႈသၢႆဝႃႈ ၵမ်းၼမ်ႉထူမ်ႈတႃႈၶီႈလဵၵ်းဝႃႈ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၶုတ်းၶမ်းတၢင်းႁူဝ်ၼမ်ၼႃႇယဝ်ႉ။ ပီႈၼွင်ႉဝႃႉၶဝ် ႁွင်ႉၵုမ်ႇပၼီႇၶႄႇ ပေႃးရိသတ်းၶႄႇ မႃးၶုတ်းၶမ်းတၢင်းႁူဝ်ၼႆႉ တၢင်းတႃႈတွၼ်းမိူင်းၽၢင် ၸိူဝ်းၼႆႉၵေႃႈ ၼမ်ႉဢၼ်ၼၼ်ႉၵေႃႈ မိူဝ်ႈၵူႈပွၵ်ႈတႄႉ ပိူၼ်ႈဢွၼ်ၵၼ်ဢၢပ်ႇၼမ်ႉၵူၵ်း ဢၼ်ဝႃႈၼၼ်ႉၶႃႈၼႃႇ။ ႁူဝ်မီးတၢင်းမိူင်းသၢတ်ႇပုၼ်ႉၶႃႈၼၼ်ႉ မီးတၢင်းမိူင်းတႆးႁဝ်းပုၼ်ႉ။ ၵမ်းၼႆႉ မၼ်းတေလူင်းမႃးတၢင်းတႃႈတွၼ်း ၵႂႃႇတၢင်းၵဵင်းႁၢႆး မႄႈသၢႆပုၼ်ႉၶႃႈၼေႃႈ၊ ၶိုၼ်ႈၵႂႃႇၶဝ်ႈမႄႈၼမ်ႉၶူင်ၼၼ်ႉၶႃႈၼႃႇ။ ၼမ်ႉၵူၵ်း မိူဝ်ႈလဵဝ်ၼႆႉ ပႃမၼ်းၵေႃႈတၢႆၼႆၶႃႈဝႃႈၼႃႇ၊ ပႃမၼ်းၵေႃႈၺႃးၵွင်ႉသၢၼ် ငူၼ်ႉသၢၼ် ဢီႈသင်ႁူႉ ပိူၼ်ႈဢဝ်ၵႂႃႇမႃးႁူတ်းၽၵ်းႁူတ်းယိူဝ်ႈ ႁိမ်းပိူၼ်ႈယူႇၸွမ်းၽင်ႇၼမ်ႉၵူၵ်းၼၼ်ႉၵေႃႈ ၽၵ်းပိူၼ်ႈၵေႃႈတၢႆၶႃႈဝႃႈၼႆ။ မိူဝ်ႈလဵဝ်ၼႆႉ ပိူၼ်ႈပရၵၢတ်ႇဢဝ် မိူင်းထႆးၼႆႉ ၽႂ်ယႃႇပေဢၢပ်ႇၼမ်ႉၵူၵ်း ၽႂ်ယႃႇပေၸႂ်ႉမႄႈၼမ်ႉၵူၵ်းၼႆ။ မိူဝ်ႈလဵဝ်ၼႆႉ ပီႈၼွင်ႉထႆးၶဝ်ၵေႃႈ ပိူၼ်ႈလိူတ်ႇလွၼ်ႉၶႃႈၼႆႉၼႃႇ။ ယွၼ်ႉပိူဝ်ႈဝႃႈ ပေႃးရိသတ်းၶွင်ပီႈၼွင်ႉဝႃႉၶဝ် ပိူၼ်ႈႁွင်ႉမႃး မႃးၶုတ်းၶမ်း မႃးသေးၶမ်းၼႆႉ မၼ်းဢဝ်သၢၼ်ၶေႇမီႇ ပွႆႇလူင်းမႄႈၼမ်ႉၼၼ်ႉၶႃႈၼႃႇ။ ၼမ်ႉသၢႆၵေႃႈ ၽူၼ်မႃးမိူဝ်ႈၶမ်ႈဝႃးၶမ်ႈသိုၼ်းၼႆႉ ၵမ်းဝႃႈ ၼမ်ႉထူမ်ႈတႃႈၶီႈလဵၵ်း မႄႈသၢႆၼႃႇ ၸမ်ပႆႇၸႂ်ႈၶၢဝ်းၽူၼ်တႄႉတႄႉၶႃႈၼႃႇ။ ဢၼ်ၶၢဝ်းၼႆႉ တိုၵ်ႉပဵၼ်ၶၢဝ်းၽူၼ်ၸၢႆးလိူၼ်ၼႆႉၶႃႈၼေႃႈ။ လိူၼ် 5 တိုၵ်ႉႁႃပူၼ်ႉမႃး ၶဝ်ႈမႃးႁူဝ်ၽူၼ်လိူၼ် 6 ၼႆႉၶႃႈၼႃႇ။ ပေႃးလိူၼ် 7 လိူၼ် 8 မႃးၼႆ ပႂ်ႉတူၺ်းၶႃႈ ပီၼႆႉၼႆႉ ၼမ်ႉၼႆႉတေထူမ်ႈႁႅင်းလိူဝ်ပီၵၢႆၼႆၶႃႈၼေႃႈ။ ပေႃးၼမ်ႉထူမ်ႈႁႅင်းလိူဝ်ပီၵၢႆၼႆ ပီၵၢႆၼႆႉ ၵဵင်းမႂ်ႇၼႆႉၵေႃႈ ၼမ်ႉထူမ်ႈၼမ်ၼႃႇ၊ ၵမ်ႈၽွင်ႈၵေႃႈ သုမ်းၼမ်ၸႃႉ သုမ်းလူတ်ႉ သုမ်းၵႃး သုမ်းဢုတ်ႉၸႃႇပိတ်ႉၸေး သုမ်းၽႃႈ သုမ်းၽႅၼ်ႇ ၸႃႉမီးႁိူၼ်းၸၼ်ႉလဵဝ်ၼႆႉ ဢမ်ႇၸၢင်ႈတေႃႉၶူဝ်းၵႂႃႇတၢင်းလႂ်ၶႃႈၼေႃႈ။ ၵႃႈလႆႈပွႆႇယုပ်ႈၼမ်ႉဢူပ်းၼမ်ႉႁႂ်ႈၼႃႇ တေႃႇတႄႉဝႃႈ ဢဝ်တူဝ်လွတ်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ SSPP ၶႂ်ႈလႆႈမိူင်းတႆးယူႇတႄႉတႄႉ ယႃႇပေဢဝ်ႁင်းၵူၺ်းၶႃႈၼေႃႈ၊ ယႃႇပေဢဝ်ႁင်းၵူၺ်း ယႃႇပေႁွင်ႉဢူၺ်းလီမႃးဢဝ်ပႃးၶႃႈၼႃႇ။ ဢူၺ်းလီတႄႉ ပိူၼ်ႈပၼ်ႁဝ်းယဝ်ႉ၊ ႁႂ်ႈမႃးႁူမ်ႈၵၼ်ပဵၼ်မူႇလဵဝ်ၸုမ်းလဵဝ် တင်းၶူဝ်းလၢႆးႁဝ်းၵေႃႈ ဢဝ်ၶႃႈ ပေႃးၶႂ်ႈလႆႈမိူင်းတႆး။ ပေႃးသူၸဝ်ႈသွင်ၸုမ်းၼႆႉ ႁူမ်ႈၵၼ်ပုပ်ႉၼႆတႄႉၵေႃႈ ဢဵၼ်ႁႅင်းသိုၵ်းႁဝ်းၼႆႉ ၼမ်မႁႃသၢၼ်ၼေႃႈၶႃႈ။ ဢလူဝ်ႇလူဝ်ႇၼႆႉ 60% 70% ၼႆႉ ၶႂ်ႈဝႃႈ မိူင်းတႆးပွတ်းၵွၼ်းၶေႃၶႃႈၼႃႇ၊ မၼ်းလူဝ်ႇၶတ်းၸႂ်ထႅင်ႈဢိတ်းၵေႃႈ မၼ်းၵွၼ်းၶေႃဢဝ်။ မီးၽႂ်ၸုမ်းလႂ် တႃႇတေမႃးလိုပ်ႈၶိုၼ်ႈၵႃးပွတ်ႇတႅတ်ႈဢဝ်ၶႃႈ၊ ပေႃးဝႃႈမႃးႁူမ်ႈၶူဝ်းလၢႆးၼႆၶႃႈၼႃႇ။ ၵမ်းၼႆႉသမ်ႉ ဢဝ်ၽူႈၶဵၼ်ၶွင်ႁဝ်း မႃးႁဵတ်းသလႃႇႁဝ်းယဝ်ႉ မႃးပူင်ႇၵၢၼ်ပၼ်ၼႂ်းႁဝ်းႁေ ပေႃးႁဝ်းႁႃၽိတ်းၵူဝ်ၵၼ် ပိူၼ်ႈၵေႃႈဢဝ်ၵႂႃႇၶိုၼ်ႈလုမ်းတြႃးပၢင်သၢင်းႁေၼႆ တိၵ်းတိၵ်းတႄႉ မၼ်းႁိုဝ်ၵႂႃႇပဵၼ်ၼႃႇ မၼ်းႁိုဝ်ၵႂႃႇပဵၼ် ပိူၼ်ႈလဵင်ႉဝႆႉ ဝႃႈၸိူင်ႉႁဝ်းလဵင်ႉဝႆႉၵႆႇၼၼ်ႉၼႆၶႃႈၼႃႇ။ ၵႆႇၼႆႉ ပွင်းၽႄမႃး ၽႄမႃးတိၵ်းတိၵ်း လဵင်ႉဝႆႉ လဵင်ႉဝႆႉ ပိူၼ်ႈၵေႃႈဢဝ်ၶၢႆႁေ ပွင်းၽႄမႃး ၽႄမႃး ဢဝ်ၶၢႆႁေ ၼႆတိၵ်းတိၵ်းၶႃႈၼႃႇ။ ပေႃးၶႂ်ႈလႆႈမိူင်းတႆးတႄႉတႄႉၼႆၼႆ မၼ်းလူဝ်ႇလႆႈႁူမ်ႈၶူဝ်းလၢႆးႁေဢဝ်ၶႃႈၼေႃႈ။ ပေႃးဝႃႈ ၶူဝ်းလၢႆးၼႆႉ ပဵၼ်ၽူႈၶဵၼ်ႁဝ်းလူင် ဢၢႆႈလၢႆး ဢၢႆႈမႃလၢႆး ဢၢႆႈၼူၵ်ႉၶီႈလၢႆးႁဵၼ်း ၸိူဝ်းၼႆႉတႄႉ မၼ်းပဵၼ်ၽူႈၶဵၼ်ႁဝ်းၼႆ ၵႅမ်မႃး ၶႂ်ႈမႃးၽဵဝ်ႈမူၺ်ႉၶူဝ်းလၢႆး တိၵ်းတိၵ်းတႄႉ ထႅင်ႈဢိတ်းမႃး ပေႃးၶိုၼ်းၶူဝ်းၶဵဝ်ဢၼ်လဵဝ်ၼႆၵေႃႈ ပိူၼ်ႈႁၢမ်ႈၽဵဝ်ႈပႃးၶူဝ်းၶဵဝ်ႁႂ်ႈၼၼ်ႉၶႃႈၼႃႇ။ တူဝ်ယၢင်ႇမၼ်း ပေႃးႁၼ်ဢဝ်ၶႃႈၼႃႇ ထုင်ႉၼမ်ႉမႃႉၶဝ် ထုင်ႉၼမ်ႉပွင်ႈ လႃႈသဵဝ်ႈ ၸိူဝ်းၼႆႉၶႃႈၼေႃႈ။ ဢဝ်ၼႆႉၵႂႃႇၼႆႉ တေပဵၼ်ႁိုဝ်ၵႂႃႇတိၵ်းတိၵ်းၼႆ ႁဝ်းၶႃႈၵေႃႈ တေပႂ်ႉတူၺ်းၶႃႈၼႃႇ။ ပွႆးၵီႈပွႆးၵွင်ႈမၼ်းၵေႃႈ တေၼႄမႃးပဵၼ်တွႆႇပဵၼ်တွႆႇၶႃႈၼေႃႈ။ ဢေႃႈၶႃႈ။